မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈသဝ်းဝဝ်းမွင် ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၶႃႈၼေႃႈ။ မီးၵူႈႁၵ်ႉၵူႈၼိုင်ႈၶႃႈ ႁဵတ်းပွႆးပၢင်ၶႅၵ်ႇၵၼ် ပူၼ်ႉၵႂႃႇဢမ်ႇလၢႆၸူဝ်ႈမူင်းၵူၺ်းၼႆ ဢၼ်ပဵၼ်ၸဝ်ႈမၢဝ်ႇၼၼ်ႉ လူႉသဵင်ႈသၢႆၸႂ်ၵႂႃႇပႅတ်ႈၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆ ပွႆးပၢင်ၶႅၵ်ႇပၢင်ၼိုင်ႈၶႃႈ ၽိူဝ်ႇဝႃႈယဝ်ႉၵႂႃႇယဝ်ႉၼႆၸိုင်ၼႆ ၸဝ်ႈမၢဝ်ႇမႃးႁူႉဝၢႆးလိုၼ်းဝႃႈ ၸဝ်ႈသၢဝ်ၼၼ်ႉမီးၽူဝ်ယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈၼႆႉဢွၼ်တၢင်းၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ၼႂ်းတူင်ႇဝူင်းပီႈၼွင်ႉဢိၼ်းတီးယႃး လႄႈတင်းဢမေႇရိၵၢၼ်ႇၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တေးၾိတ်ႉၸီႇ ဢႃႇယုလႆႈ 25 ပီၶႃႈ ပဵၼ်ၵူၼ်းဢၼ်ယူႇဝႆႉတီႈဝဵင်းဢႅတ်ႉလႅၼ်ႇတႃႇ ပီႈဢွၵ်ႇၵေႃႈပဵၼ်ၵူၼ်းႁေႃႈႁိူဝ်းမိၼ်ၶွင် Delta Airlines ၼႆၶႃႈဢေႃႈ။ မၼ်းၸၢႆးတႄႉၵေႃႈ မီးလွင်ႈဢွၵ်ႇၶၢဝ်းတၢင်း ႁူမ်ႈပႃးတင်းၵေႃႉပဵၼ်မေးၼၢင်း ဢၼ်ၶဝ်တိုၵ်ႉတႄႇၼႃႈႁေႃတေႃႇႁိူၼ်းၸွမ်းၵၼ် လူၺ်ႈႁိူဝ်းမိၼ်ႁႄႇလီႇၶွပ်ႉတႃႇ R66 ၼႆၶႃႈၼေႃႈ။ မၼ်းပဵၼ်ႁႄႇလီႇၶွပ်ႉတႃႇ ဢၼ်ၼင်ႈလႆႈႁႃႈၵေႃႉ ႁႃႈတီႈၼင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဝၢႆးလင်သေ ပွႆးပၢင်ၶႅၵ်ႇၶဝ် ယဝ်ႉတူဝ်ႈလီငၢမ်းၵႂႃႇ ဢမ်ႇပေႃးႁိုင်သင် မိူဝ်ႈဝၼ်းသုၵ်းတီႈပူၼ်ႉမႃးၶႃႈ။ ၵူၺ်းၵႃႈဝႃႈၼႆ ႁိူဝ်းမိၼ်ႁႄႇလီႇၶွပ်ႉတႃႇၶဝ်ၼၼ်ႉသမ်ႉ လႆႈပဵၼ်ၽေးၵိုင်ႉၵၢင်ႉသေၵေႃႈ တူၵ်းၵႂႃႇတီႈႁိမ်းႁွမ်း ဝဵင်းတေႃႇသၼ်ႇဝိၼ်ႇၼႆၼေႃႈ ႁဵတ်းႁႂ်ႈဢၼ်ပဵၼ်ၸဝ်ႈမၢဝ်ႇၼၼ်ႉၼႃႇ လူႉသဵင်ႈသၢႆၸႂ်ၵႂႃႇၶႃႈ။ ဢၼ်ပဵၼ်ၸဝ်ႈသၢဝ်တႄႉၵေႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်းသေ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ မိူဝ်ႈလဵဝ်ၵေႃႈ တိုၵ်ႉလႆႈယူတ်းယႃတူဝ်ဝႆႉယူႇတီႈႁူင်းယႃယႃ ဝႃႈၸိူင်ႉၼႆၶႃႈဢေႃႈ။ ဢွၼ်ၼႃႈတီႈတေပဵၼ်တႄႉၵေႃႈ ၶဝ်သွင်ၵေႃႉၼႆႉၶႃႈၼႃႇ ၵေႃႈႁဵတ်းပွႆးပၢင်ၶႅၵ်ႇၼၼ်ႉၼႃႇၼေႃႈ။ ဢၼ်ပၢင်ၶႅၵ်ႇၶဝ်ၼႆႉတႄႉၵေႃႈ ၸတ်းႁဵတ်းဢၼ်တီႈၼိုင်ႈၼႆၶႃႈ တီႈမိူင်းဢမေႇရိၵႃႇၼႆႉၶႃႈ ၵေႃႈမီးယၢတ်ႈပီႈၼွင်ႉၶႅၵ်ႇၸိူဝ်းၼႆႉမႃး ၶဝ်ႈႁူမ်ႈတင်းၼမ်တင်းလၢႆၶႃႈၼေႃႈ။ ၼႂ်းပွႆးပၢင်ၶႅၵ်ႇၶဝ်ၼၼ်ႉၵေႃႈ ၵျေႃႇၵျေႃႇမူၼ်ႈမူၼ်ႈ သိူဝ်းသိူဝ်းဝႃႇသင်ဝႃႇ ႁဵတ်းၸိူင်ႉၼႆၶႃႈ။ ၵေႃႉပဵၼ်ပေႃႈမႄႈၶွင်ၸဝ်ႈမၢဝ်ႇၼၼ်ႉၶႃႈ ၵေႃႈပဵၼ်ၵူၼ်းဢၼ်လုၵ်ႉမႃးတီႈမိူင်းဢိၼ်းတီးယႃးႁေ ယဝ်ႉၵေႃႈမႃးယူႇတီႈၼႂ်းမိူင်းဢမေႇရိၵႃႇ မိူဝ်ႈလၢႆပီတီႈပူၼ်ႉမႃးၼၼ်ႉၼႆၶႃႈ။ ဢၼ်ပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၶွင်ၸဝ်ႈသၢဝ်ၼႆႉၵေႃႈ ပဵၼ်ၵူၼ်းတီႈဝၢၼ်ႈလဵဝ်ၵၼ် တီႈမိူင်းဢိၼ်းတီးယႃးမိူၼ်ၵၼ်ၼၼ်ႉယဝ်ႉၼႆဢေႃႈ။ ဝၢႆးလင်သေ ပွႆးပၢင်ၶႅၵ်ႇၶဝ် ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼၼ်ႉၼႆ ၵူႈမၢဝ်ႇသၢဝ်ၼႆႉၵေႃႈ ၶဝ်တေၶီႇႁိူဝ်းမိၼ်ႁႄႇလီႇၶွပ်ႉတႃႇသေၵေႃႈ ၵႂႃႇတီႈၵႂၢင်းႁိူဝ်းမိၼ် ၽိတ်ႉသထရီႇၼႆႉၶႃႈ ၽိတ်ႉသထရီႇ တီႇၶဵဝ်ႇၼႆႉဢေႃႈ ပိူဝ်ႈတႃႇတေၵႂႃႇတီႈႁူင်းလိူဝ်ႈသဝ်းတီႈၼိုင်ႈ ၵႂႃႇလိူဝ်ႈႁိူဝ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉ မိူဝ်ႈၽွင်းၼင်ႇၼၼ်သမ်ႉၼႆ ၾိင်ႈၾႃႉရႃႇသီႇၼႆႉ မၼ်းၵေႃႈသမ်ႉဢမ်ႇပေႃးၶႂ်ႈလီ မိူၼ်ၸိူင်ႉဝႃႈ မီးၾူၼ်တူၵ်း မီးမွၵ်ႇၵူမ်ႈဝႃႈၸိူင်ႉၼႆ ႁဵတ်းၼႆဢေႃႈ။ တႃႇတေႁေႃႈႁိူဝ်းမိၼ်ႁႄႇလီႇၶွပ်ႉတႃႇသေၵေႃႈ ႁၼ်လီတႄႉ မၼ်းၵေႃႈဢမ်ႇပေႃးၶႂ်ႈႁၼ်လီဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၵူၺ်းၵႃႈ ၶဝ်ၵေႃႈယင်းတိုၵ်ႉမီးလွင်ႈသိုပ်ႇၶၢဝ်းတၢင်းၵႂႃႇၼႆ ၶၢဝ်းယၢမ်းသိုပ်ႇမႃးၼႆ ႁိူဝ်းမိၼ်ၶဝ်ၼၼ်ႉၼႆၵေႃႈ လႆႈတူၵ်းလူင်းၵႂႃႇ တီႈၼႂ်းၵႄႈလွႆၵႄႈပႃႇထိူၼ်ႇလူင်ဝႆႉ ႁဵတ်းၸိူင်ႉၼႆဢေႃႈ။ တႃႇၽူႈမီးပုၼ်ႈၽွၼ်းၶဝ် တေၶဝ်ႈၸွႆႈၸွမ်းႁႃၼႆၵေႃႈ ယၢပ်ႇယၢပ်ႇယဵၼ်းယဵၼ်း ႁဵတ်းၸိူင်ႉၼႆၼႃႇ။ ၸဝ်ႈသၢဝ်ၼႆႉၼႆၵေႃႈ တူၵ်းႁိူဝ်းမိၼ်ႁႄႇလီႇၶွပ်ႉတႃႇသေၵေႃႈ မီးဝႆႉယူႇတႂ်ႈပိုၼ်ႉတႂ်ႈႁၢင်ႈ ႁဵတ်းၸိူင်ႉၼႆ တူၼ်ႈမႆႉၼႆၵေႃႈ လူမ်ႉတဵင်ၼႆ လႆႈပႂ်ႉမွၵ်ႈ 5 ၸူဝ်ႈမူင်း ၸိူင်ႉၼႆလူးၵွၼ်ႇၶႃႈၼႃႇ။ ထိုင်ၸဝ်ႈၼႃႈတီႈၾၢႆႇၸွႆႈၽေးၶဝ်ၼႆႉ ၸင်ႇၶဝ်ႈၵႂႃႇထိုင်တီႈတူဝ်မၼ်းၼၢင်းႁေၵေႃႈ ၸွႆႈထႅမ်ပၼ် ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈဝႃႈ ၽိူဝ်ႇဝႃႈမၼ်းၼၢင်းတိုၼ်ႇၶိုၼ်ႈမႃး ႁူႉတူဝ်မႃးၼႆၵေႃႈ ၼိူဝ်တူဝ်မၼ်းၼၢင်းၼႆႉၶႃႈၵေႃႈ ပဵၼ်မိူၼ်ၸိူင်ႉဝႃႈ ႁိူဝ်းမိၼ်တီႈမၼ်းပဵၼ်ပိတ်းပဵၼ်ပွတ်းဝႃႈ တူၼ်ႈမႆႉဝႃႈသင်ဝႃႈ ႁဵတ်းၸိူင်ႉၼႆ တဵင်မၼ်းၼၢင်းဝႆႉယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ႁၼ်ၸဝ်ႈမၢဝ်ႇၼႆႉၶႃႈၼႃႇ ၼွၼ်းယူႇၼိူဝ်ၼႃႈဢူၵ်းမၼ်းၼၢင်း ႁဵတ်းၼႆၶႃႈ။ မၼ်းၼၢင်းၼႆႉသမ်ႉပဵၼ်ၽူႈၸွႆႈမေႃယႃၶႃႈၼေႃႈ ဢၼ်ၶဝ်ႁွင်ႉဝႃႈ ၼိူတ်ႉၼေႃႈ ၼၢင်းမေႃယႃလုမ်းလႃးၼၼ်ႉၼႃႇၶႃႈ။ မၼ်းၼၢင်းၼႆႉၵေႃႈ ႁူႉလွင်ႈပၢႆးယူႇလီၼႆႉၽွင်ႈၶႃႈၼေႃႈ။ မၼ်းတိူဝ်ႉၵမ်းတူၺ်းတူဝ်ၽူဝ်မၼ်းႁေၵေႃႈ ႁွင်ႉတူၺ်းၼႆ ၽူဝ်မၼ်းၵေႃႈဢမ်ႇတၵ်ႉသဵင်ယဝ်ႉၼႆၶႃႈ။ ဢၼ်ပဵၼ်တူဝ်ၶိင်းၶွင်ၽူဝ်မၼ်းၼႆႉၼႆၵေႃႈ ၵၢတ်ႇငၢၼ်းငၢၼ်းယဝ်ႉၼႆႁေလႄႈ မၼ်းၵေႃႈႁူႉဝႃႈ ဢိူဝ်ႈ ၽူဝ်မၼ်းၼႆႉ ၽၢတ်ႇမၼ်းၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ဢၼ်ပဵၼ်ၸဝ်ႈသၢဝ်ၼႆႉၵေႃႈ လႆႈႁပ်ႉလွင်ႈတၢင်းၸဵပ်းမၢတ်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ လုပ်ႇတႄႉၵေႃႈ ဢမ်ႇႁၵ်းၼင်ႇၵဝ်ႇၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ မိူဝ်ႈလဵဝ်တႄႉၵေႃႈ မၼ်းၼၢင်းၼႆႉတႄႉ ႁူပ်ႉထူပ်းၺႃးလွင်ႈသဝ်းဝႃႈမွင်လူင် ပွၵ်ႈၵမ်းယႂ်ႇလူင် တႄႉတႄႉဝႃႈဝႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်ႁႄႇလီႇၶွပ်ႉတႃႇၼႆႉၵေႃႈ လၢတ်ႈဝႃႈ ၶွမ်ႇပၼီႇၶဝ်ၼၼ်ႉတႄႉ ဢမ်ႇယၢမ်ႈႁူပ်ႉထူပ်းၺႃးၽေးၵိုင်ႉၵၢင်ႉၸိူင်ႉၼႆမႃးသေပွၵ်ႈ ၼႂ်းၶၢဝ်းတၢင်း 40 ပီၼႆႉ ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ တေၵူတ်ႇ ထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉ ပိူင်ပဵၼ်ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၼႆဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢေႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆးၶႃႈ တႄႇၼႃႈႁေႃတေႃႇႁိူၼ်းၵၼ် ဢမ်ႇလၢႆဝၼ်းၶႃႈ။ ႁူႉဝႃႈမေးတူဝ်ၸဝ်ႈၵဝ်ႇၼႆႉ မီးၽူဝ်ယူႇယဝ်ႉ ႁဵတ်းၸိူင်ႉၼႆၼႆႉ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈ ပိူင်ပဵၼ်လွင်ႈယွၵ်ႇလႅၼ်ၵၼ် တီႈၼႂ်းပွႆးပၢင်ၶႅၵ်ႇတီႈၼိုင်ႈ ဢၼ်ၸတ်းႁဵတ်းတီႈဝဵင်းၶူဝ်ႇရီႇဢိူဝ်ႇ ၸႄႈမိူင်းမတ်ႉထယပရထဵတ်ႈ မိူင်းဢိၼ်းတီးယႃးၶႃႈ။ မီးၸၢႆးၼုမ်ႇၵေႃႉၼိုင်ႈၼႆၼေႃႈ ၶဝ်ၼႆႉၵေႃႈလႆႈၶဝ်ႈပွႆးပၢင်ၶႅၵ်ႇ တေလႆႈဝႃႈလႆႈႁဵတ်းပွႆးပၢင်ၶႅၵ်ႇ တင်းၵေႃႉပဵၼ်မေးၼၢင်းၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ၸတ်းႁဵတ်းပွႆးပၢင်ၶႅၵ်ႇ ဝႃႈသင်ဝႃႈၼႃႇ။ မိူဝ်ႈဝၼ်းပွႆးပၢင်ၶႅၵ်ႇၶဝ်ၼၼ်ႉတႄႉၵေႃႈ ၽူႈၸၢႆးဢၼ်ပဵၼ်ၽူဝ်မေးမၼ်းၼႆႉၶႃႈၼႃႇ ႁဵတ်းဢသင်ဝႃႈပဵၼ်ပီႈဢၢႆႈၸဝ်ႈသၢဝ် ႁဵတ်းၼႆဝႃႈ ၵေႃႈမႃးၸွႆႈမႃးထႅမ် ၼႂ်းဝၼ်းပွႆးပၢင်ၶႅၵ်ႇၶဝ်ၼၼ်ႉ ႁဵတ်းၼႆဢေႃႈ။ ၼႂ်းၼႃႈႁေႃတေႃႇႁိူၼ်းၸဝ်ႈမၢဝ်ႇၼႆႉသမ်ႉၼႆႉ ၶဝ်မီးလုၵ်ႈၸၢႆးတင်းမူတ်းႁႃႈၵေႃႉၶႃႈ ဢမ်ႇပႆႇမီးၽူႈလႂ်ၽႂ် တႄႇၼႃႈႁိူၼ်းၼၼ်ႉၼႃႇၼေႃႈ။ ၵူၼ်းၼႂ်းႁိူၼ်းၵေႃႈဝႃႈ ဢိူဝ်ႈ ၶႂ်ႈႁႂ်ႈလုၵ်ႈၸၢႆးႁဝ်းၼႆႉ ပဵၼ်ႁေႃပဵၼ်ႁိူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၶဝ်ၵေႃႈဢဝ်ငိုၼ်းၼႆႉ မွၵ်ႈ 700,000 ရူႇပီး တေတူၵ်းငိုၼ်းထႆးမွၵ်ႈ 230,000 ဝၢတ်ႇၼႆႉၶႃႈ မႃးလူင်းတိုၼ်းၸတ်းပွႆးပၢင်ၶႅၵ်ႇ ဝႃႈသင်ဝႃႈ ႁဵတ်းၼႆၼေႃႈ။ ဝၢႆးသေပွႆးပၢင်ၶႅၵ်ႇယဝ်ႉၵႂႃႇယဝ်ႉၼႆႉ ဢၼ်ပဵၼ်ၸဝ်ႈသၢဝ်ၼႆႉၵေႃႈ လႆႈၶၢႆႉၶဝ်ႈမႃးယူႇတီႈၼႂ်းၼႃႈႁေႃတေႃႇႁိူၼ်းၶွင်ၾၢႆႇၸဝ်ႈမၢဝ်ႇၶႃႈ။ ၵူၺ်းၵႃႈဝႃႈ ၵူႈၸိူဝ်ႉၵူႈလွင်ႈၼႆႉတႄႉၵေႃႈ ႁူႉသိုၵ်းဝႃႈမၼ်းပဵၼ်ပၵတိၼၼ်ႉၼႃႇ ၵွပ်ႈပိူဝ်ႈဝႃႈမၼ်းၼၢင်းၼႆႉ ၵႆႉၸႂ်ႉၾူၼ်းၶႃႈၼေႃႈ ဢုပ်ႇၾူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ သူင်ႇၶေႃႈၵႂၢမ်း လဵၼ်ႈၾူၼ်းယူႇ ႁဵတ်းတႃႇသေၵူႈၶၢဝ်းယၢမ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ဢၼ်ပဵၼ်ၸဝ်ႈမၢဝ်ႇၼႆႉၵေႃႈ ၵူတ်ႇထတ်းတူၺ်းၾူၼ်းမၼ်းၼႆႉၵေႃႈ ႁူပ်ႉထူပ်းႁၼ်ဝႃႈ မီးၶေႃႈၵႂၢမ်းၼႆႉ သူင်ႇၸူးၵၼ် သူင်ႇၸူးၽူႈၸၢႆး ဢၼ်ဢၢင်ႈဝႃႈပဵၼ် ပီႈဢၢႆႈၼႂ်းဝၼ်းပၢင်ၶႅၵ်ႇၼၼ်ႉႁဵတ်းၼႆႉ။ ၽိူဝ်ႇဝႃႈမႃးတူၺ်းၶေႃႈၵႂၢမ်းၶဝ်ဢုပ်ႇဢူဝ်းၵၼ်ၼႆႉၵေႃႈ လႆႈႁူႉဝႃႈ ၶဝ်ၼၼ်ႉပဵၼ်ၽူဝ်မေးၵၼ်လူးၼႆၼႆႉ ၶဝ်ၼၼ်ႉ တႄႇၼႃႈႁိူၼ်းႁဵတ်းပွႆးပၢင်ၶႅၵ်ႇၵၼ်မႃးၼႆႉ ၸဵမ်မိူဝ်ႈပီ 2024 ႁဵတ်းၼႆဝႃႈ ပေႃးယဝ်ႉၵေႃႈ ၸႂ်ႉၽဝၸၢတ်ႈပၢၼ်ယူႇၸွမ်းၵၼ်ၼင်ႇၽူဝ်မေး ႁဵတ်းၼႆဢေႃႈ။ ၽိူဝ်ႇဝႃႈႁူႉၸိူင်ႉၼႆယဝ်ႉၼႆၵေႃႈ ၸွပ်ႇၵႂႃႇၸွပ်ႇမႃးၼႆၵေႃႈ လႆႈႁူႉဝႃႈ မၼ်းမိူၼ်ၸိူင်ႉၶဝ်သွင်ၵေႃႉၽူဝ်မေးၼၼ်ႉၶႃႈၼႃႇ မီးလွင်ႈဝၢင်းၽႅၼ်ၼႃႇ ပဝ်ႉမၢႆတႄႉၵေႃႈ ပိူဝ်ႈတႃႇလႆႈငိုၼ်းလႆႈတွင်း ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၸဝ်ႈမၢဝ်ႇၼႆႉၵေႃႈ လႆႈဢဝ်လွင်ႈတၢင်းၸိူဝ်းၼႆႉ ၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်သေၵေႃႈ တေဢဝ်တၢင်းၽိတ်း ၵူၼ်းတီႈဢၼ်ၵဵဝ်ႇၶွင်ႈၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ India Today တၢင်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။